မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶၢဝ်ႇလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ႁႅင်းၵၢၼ်တႆး သဵင်လင်မေႃးမႄးလႄႈ ပိူၼ်ႈတိုင်ႇလၢတ်ႈ ၸဝ်ႈၼႃႈတီႈ ၺႃးတီႉၺွပ်း 12 ၵေႃႉ။ ႁူဝ်ၶေႃႈၶၢဝ်ႇထီႉသွင် ၽူၼ်လူမ်းမၢၵ်ႇႁဵပ်းတူၵ်း ႁိူၼ်းယေးလႄႈ သူၼ်ႁႆႈ ၼႂ်းဝဵင်းယွင်ႇငၢၼ်ႇ လူႉၵွႆၼမ်။ ႁူဝ်ၶေႃႈၶၢဝ်ႇထီႉသၢမ် ၼမ်ႉၼွင်ႁႅင်ႈ ၸဝ်ႈသူၼ်ၼႂ်းၼွင်ႁၢႆးယႃႈ ဢမ်ႇၸၢင်ႈၽုၵ်ႇသွမ်ႈ ၼႆၶႃႈဢေႃႈ။ ၵွၼ်ႇတၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ႁႅင်းၵၢၼ်တႆး သဵင်လင်မေႃးမႄးလႄႈ ပိူၼ်ႈတိုင်ႇလၢတ်ႈ ၸဝ်ႈၼႃႈတီႈ ၺႃးတီႉၺွပ်း 12 ၵေႃႉၼႆ ၸွမ်းၵၼ်ၶႃႈ။ တီႈၼႂ်းပွၵ်ႉၸၢင်ႉၽိူၵ်ႇ ဝဵင်းၵဵင်းမႂ်ႇ မိူင်းထႆးၼၼ်ႉ မီးႁႅင်းၵၢၼ်တႆးၵမ်ႈၽွင်ႈ မီးလွင်ႈသဵင်လင်မေႃးမႄး ႁဵတ်းႁႂ်ႈၵူၼ်းယူႇႁိမ်းၸမ် လၵ်ႉလႆႈၶၢၼ်ႉငိၼ်းလႄႈ ၸဝ်ႈၼႃႈတီႈၶဝ် ၶဝ်ႈၵူတ်ႇထတ်းသေ တီႉၺွပ်းဢဝ်ၵႂႃႇလႆႈ 12 ၵေႃႉ ၼႆၶႃႈဢေႃႈ။ ၶၢဝ်ႇထႆးလၢၼ်ႉၼႃး တႅမ်ႈမွၵ်ႇဝႃႈ ႁႅင်းၵၢၼ်တႆးၶဝ်ၼၼ်ႉ ၶီႇလူတ်ႉဢမ်ႇမီးပၢႆႉမၢႆၽၢင် ၶီႇလူတ်ႉသဵင်လင်မေႃးမႄးၼႃႇ ႁဵတ်းႁႂ်ႈၵူၼ်းႁိမ်းႁွမ်း လၵ်ႉလႆႈၶၢၼ်ႉငိၼ်း ၸၢင်ႈပဵၼ်ၽေးတေႃႇ ၽၢႆႇႁူမ်ႇလူမ်ႈၼႆသေ ၵႂႃႇတိုင်ႇလၢတ်ႈ ၸဝ်ႈၼႃႈတီႈၶဝ်ဝႆႉ ၼႆၶႃႈ။ ထိုင်မႃးမိူဝ်ႈဝၼ်းထီႉ 8 4 လိူၼ် 2026 မိူဝ်ႈဝႃးၼႆႉ ၸဝ်ႈၼႃႈတီႈၽွင်းငမ်းၸႄႈဝဵင်း ပလိၵ်ႈႁၢၼ်ၸၢင်ႉၽိူၵ်ႇလႄႈ ပလိၵ်ႈၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸင်ႇႁူမ်ႈၵၼ်သေ ၵႂႃႇၵူတ်ႇထတ်း ၼႂ်းၵၢတ်ႇၸၢင်ႉၽိူၵ်ႇလႄႈ ႁိမ်းႁွမ်းၼၼ်ႉ ၸင်ႇလႆႈထူပ်းႁၼ် မီးႁႅင်းၵၢၼ်ယၢၼ်မိူင်း ၸွႆႈၶၢႆၶူဝ်းၼႃႈလၢၼ်ႉတင်းၼမ်။ မိူဝ်ႈၵူတ်ႇထတ်းတူၺ်း ဝႂ်ႁႅင်းၵၢၼ် မၢႆၽၢင် ဝႂ်ၵပ်းတူဝ်ၸိုင် လႆႈႁၼ်ဝႃႈ တႃႇၵူၼ်း 12 ၵေႃႉၼၼ်ႉ ၶၢႆႉၼၢႆးၸၢင်ႈ ပေႃႈလဵင်ႉမႄႈလဵင်ႉ ၶၢႆႉတီႈႁဵတ်းၵၢၼ်ၵေႃႈ ဢမ်ႇၵႂႃႇၸႅင်ႈၸဝ်ႈၼႃႈတီႈလႄႈ ၸင်ႇလႆႈတီႉၺွပ်းသူင်ႇႁူင်းပလိၵ်ႈႁၢၼ် တေပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈပၵ်းပိူင် ၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ယူႇမိူင်းထႆးၼႆႉၵေႃႈ ၽၢင်ႉသတိၵၼ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ လွင်ႈသဵင်လင်မေႃးမႄးၼႆႉၵေႃႈ တေလႆႈဝႃႈ ပိူၼ်ႈဢမ်ႇလႆႈၸႂ် ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၽူၼ်မၢၵ်ႇႁဵပ်းတူၵ်း ႁိူၼ်းလႄႈသူၼ် ၼႂ်းဝဵင်းယွင်ႇငၢၼ်ႇ လူႉၵွႆၼမ် ၼႆၸွမ်းၵၼ်ၶႃႈ။ ၽူၼ်လူင် လူမ်းလႅင်ႉလႄႈ မၢၵ်ႇႁဵပ်းတူၵ်း ဝဵင်းဝၢၼ်ႈငႂ် ယွင်ႇငၢၼ်ႇ ႁိူၼ်းယေးသူၼ်ႁႆႈ ၵူၼ်းဝၢၼ်ႈၵူၼ်းမိူင်း လူႉၵွႆၼမ် ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 6 ဝၼ်းထီႉ 7 4 လိူၼ် 2026 ၶၢဝ်းတၢင်း 2 ဝၼ်း ၽူၼ်လူင်ႁႃႇယႂ်ႇ တူၵ်းၼႂ်းဝၢၼ်ႈၼပၢၼ်းၸီး ၸႄႈဝဵင်းဝၢၼ်ႈငႂ် ႁဵတ်းႁႂ်ႈႁိူၼ်းယေးလူႉၵွႆ လႅဝ်ၽႅဝ်ႉႁႃႈလင် သၢႆၾူၼ်း သၢႆၾႆးၶၢတ်ႇ ၵူၼ်းမိူင်းဢမ်ႇမီးၾႆးၾႃႉၸႂ်ႉ ၼႆၶႃႈဢေႃႈ။ ၼၢင်းယိင်းၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၽူၼ်လူမ်းႁႅင်းၼႃႇ တီႈဝၢၼ်ႈၼႆႉ လင်ၶႃးပိဝ် ႁိူၼ်းၵူၼ်ႇၵွႆၵႂႃႇႁႃႈလင် ၾႆးၵေႃႈဢမ်ႇမီးမႃး 3 ဝၼ်းယဝ်ႉ ဢမ်ႇမီးၽႂ်မႃးၸွႆႈၶႃႈ။ တေႃႈလဵဝ် ၵူၼ်းပိုၼ်ႉတီႈလႆႈႁူမ်ႈၵၼ် ဢဝ်မႆႉပူၵ်ႇမႃးၵေႃႇၵၢႆႇသေ ယူႇသဝ်းဝႆႉ။ မၢၵ်ႇၶဝ်ႈတဝ်ႈၼမ်ႉ ၶူဝ်းသူၼ်ၶူဝ်းႁိူဝ်ႈၵေႃႈ မၢၵ်ႇႁဵပ်းတူၵ်းၽတ်ႉလႅဝ်ၵႂႃႇတင်းၼမ် ၼႆၶႃႈဢေႃႈ။ သူၼ်ႁႆႈၼႂ်းဝၢၼ်ႈၼပၢၼ်းၸီး ဢၼ်လူႉယွၼ်ႉမၢၵ်ႇႁဵပ်းၼႆႉ ပဵၼ်သူၼ်ၽၵ်းမီႇ သူၼ်မၢၵ်ႇၶိူဝ်သူမ်ႈ သူၼ်ၽၵ်းၵၢတ်ႇ ၸိူဝ်းၼႆႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၽႃႈယၢင် တႃႇၵင်ႈတႃႇမုင်းလႄႈ ၶိူင်ႈၸႂ်ႉၶူဝ်းတိုဝ်း ၼႂ်းႁိူၼ်းယေး ဝႃႈၼႆၶႃႈဢေႃႈ။ ၼၢင်းယိင်းၼႂ်းပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ႁိူၼ်းၵူၼ်ႇလူႉၵွႆၵေႃႈ ၶူဝ်းႁိူၼ်းယေးၸိူဝ်းၼႆႉၵေႃႈ ၵွႆပႃး ၸဵမ်ဢဝ်ၶဝ်ႈသၢၼ် ၶူဝ်းၼုင်ႈၸိူဝ်းၼႆႉ ယမ်းမူတ်း လူဝ်ႇတၢင်းၸွႆႈထႅမ်ဝႆႉဢေႃႈ မိူဝ်ႈလဵဝ် ဝႃႈၼႆ။ ႁွင်ႈၵၢၼ်ၽၢႆႇလၢမ်းၶၢတ်ႈၾိင်ႈၾႃႉၽူၼ်လူမ်းတႄႉ ၼပ်ႉသွၼ်ႇသေ ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 6 4 လိူၼ် 2026 ၼၼ်ႉဝႃႈ ၼႂ်းၶၢဝ်းတၢင်းဝူင်ႈထီႉသွင် လိူၼ်မၢတ်ႉၶျ်ၼႆႉ ၽူၼ်လူမ်းၸၢင်ႈတူၵ်းႁႅင်း တၢင်ႉႁႅင်းလူမ်းမႆႈၵေႃႈ တေသုင်ႁႅင်း ၸၢင်ႈထိုင် 50 ၸိူဝ်းၼႆႉ ၼႂ်းမိူင်းမၢၼ်ႈပတ်းပိုၼ်ႉ ပႃးၸဵမ်မိူင်းတႆး ႁႂ်ႈဢွၼ်ၵၼ်ပိုတ်ႇထွမ်ႇၶၢဝ်ႇငၢဝ်းၽူၼ်လူမ်းသေ ႁႂ်ႈလႆႈၽၢင်ႉ တႃႇလွတ်ႈၽေးသၽႃႇဝသေၵမ်း ၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ၼမ်ႉၼွင်ႁႅင်ႈ ၸဝ်ႈသူၼ်ၼႂ်းၼွင်ႁၢႆးယႃႈ ဢမ်ႇၸၢင်ႈၽုၵ်ႇသွမ်ႈ ၼႆၸွမ်းၵၼ်ၶႃႈ။ လိူၼ် 5 မႂ်ႇမႃးၼႆႉ တၢင်ႉႁႅင်းလူမ်းမႆႈသုင် ႁဵတ်းႁႂ်ႈၼမ်ႉၼႂ်းၼွင်ႁၢႆးယႃႈႁႅင်ႈ ထိုင်တီႈလိၼ်တႅၵ်ႇၶၢတ်ႇ ၸဝ်ႈသူၼ်ၼႂ်းၼွင်ႁၢႆးယႃႈ ယၢပ်ႇၽိုတ်ႇတႃႇၽုၵ်ႇသွမ်ႈ ဝႃႈၼႆၶႃႈဢေႃႈ။ ထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼႆႉ ပဵၼ်ပိုၼ်ႉတီႈဢၼ်ႁၢင်ႈလီလႄႈ ပိုၼ်ႉတီႈဢၼ်မီးငိုၼ်းၶဝ်ႈ ၸိုင်ႈမိူင်းၼမ်တီႈသုတ်း ၼႂ်းၸိုင်ႈမိူင်းႁူမ်ႈတုမ်။ ၵူၺ်းၵႃႈ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉမႃးၼႆႉ သိုၵ်းမၢၼ်ႈၵေႃႈ ဢမ်ႇသႂ်ႇၸႂ်လုမ်းလႃးပူၵ်းပွင်လႄႈ ထုင်ႉၼွင်ႁၢႆးယႃႈ ထူပ်းၽေးသၽႃႇဝမႃးၵူႈပီ ၼႆၶႃႈဢေႃႈ။ မိူဝ်ႈပီ 2024 2025 ၼၼ်ႉ ထုင်ႉၼွင်ႁၢႆးယႃႈ လႆႈႁူပ်ႉၽေးၼမ်ႉထူမ်ႈႁၢဝ်ႈႁႅင်းလႄႈ ၽေးဢိင်ႇသၼ်ႇၽႅၼ်ႇလိၼ်ဝႆ လွၵ်းၼႃးၽုၵ်ႇသွမ်ႈ လူႉသုမ်းၼပ်ႉႁူဝ်ႁဵင်ဢေႇၵ ၼႆၶႃႈဢေႃႈ။ ပီၼႆႉၵေႃႈ ၶဝ်ႈမႃးၼႂ်းလိူၼ် 5 မႂ်ႇၼႆႉ ၼွင်ႁၢႆးယႃႈႁႅင်ႈထိုင်တီႈ ပိုၼ်ႉတီႈၼၼ်ႉ လိၼ်တႅၵ်ႇၶၢတ်ႇ ၵူၼ်းပိုၼ်ႉတီႈဢမ်ႇၸၢင်ႈၽုၵ်ႇသွမ်ႈ ၼႆၶႃႈ။ ၼၢင်းယိင်းၸဝ်ႈသူၼ်ၼႂ်းထုင်ႉၼွင်ႁၢႆးယႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဢွၼ်တၢင်းၼႆႉ ပေႃးလူင်းတိုၼ်းလၢင်း 10 သႅၼ်ၼႆႉ ပေႃးၵိၼ်ပေႃးၸႂ်ႉယူႇ၊ ၵမ်းၼႆႉ ထိုင်ၶၢဝ်းၽုၵ်ႇသွမ်ႈသေတႃႉ ၵႃႈၸၢင်ႈၵူၼ်း ၵႃႈၸိူဝ်ႉၽၼ်းၸိူဝ်းၼၼ်ႉၵေႃႈ ၼမ်ၼႃႇယဝ်ႉ။ ယွၼ်ႉၼၼ် တေႃႈလဵဝ်ၼႆႉ ၽႂ်ဢမ်ႇၽုၵ်ႇသွမ်ႈယဝ်ႉၶႃႈ၊ ပွႆႇသူၼ်ႁၢမ်းလၢႆလၢႆၵူၺ်းယဝ်ႉဢေႃႈ။ ၵူၼ်းၽုၵ်ႇသွမ်ႈၵေႃႈ ဢမ်ႇမီးတိုၼ်းလၢင်းတႃႇၽုၵ်ႇသွမ်ႈယဝ်ႉၶႃႈ ၼႆယဝ်ႉ။ ၵူၼ်းမိူင်းၼႂ်းထုင်ႉၼွင်ႁၢႆးယႃႈၼႆႉ ၵမ်ႈၼမ်ႁဵတ်းၵိၼ်ၵၢၼ်ၽုၵ်ႇသွမ်ႈသူၼ်ႁႆႈၼႃးၵူၺ်း။ ဝၢႆးလင်တပ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵူၼ်းမိူင်းၼႂ်းၼွင်ႁၢႆးယႃႈ လႆႈႁူပ်ႉထူပ်းပႃး ၽွၼ်းတုမ်ႉယွၼ်ႈ ၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈႁႅင်း။ ပေႃးထိုင်မႃးၼႂ်းလိူၼ်ဢေႇပရႄႇၼႆၸိုင် ၸဝ်ႈသူၼ်မၢၵ်ႇၶိူဝ်သူမ်ႈ ၼႂ်းထုင်ႉၼွင်ႁၢႆးယႃႈ ပဵၼ်ၽွင်းတေၽုၵ်ႇမၢၵ်ႇၶိူဝ်သူမ်ႈ။ ယၢမ်းလဵဝ် ယွၼ်ႉၼမ်ႉၼႂ်းၼွင်ႁၢႆးယႃႈႁႅင်ႈလႄႈ ၸဝ်ႈသူၼ်မၢၵ်ႇၶိူဝ်သူမ်ႈ လႆႈၵိုတ်းလိုဝ်ႈဝႆႉ ဝႃႈၼႆၶႃႈဢေႃႈ။ ၸဝ်ႈသူၼ်မၢၵ်ႇၶိူဝ်သူမ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပေႃးၶၢဝ်းၽူၼ်ၼႆႉ ၼမ်ႉထူမ်ႈလႄႈ မၢၵ်ႇၶိူဝ်သူမ်ႈၸိူဝ်းၼႆႉသုမ်း ၼမ်ႉႁႅင်ႈ ဢဝ်ထိုင်တီႈဢမ်ႇၸၢင်ႈၽုၵ်ႇၸၢင်ႈသွမ်ႈ။ ၾိင်ႈၾႃႉရႃႇသီႇလႅၵ်ႈလၢႆႈၸိူင်ႉၼႆ တွၼ်ႈတႃႇၵူၼ်းၽုၵ်ႇသွမ်ႈတႄႉ ၵိၼ်းတႄႉတႄႉၶႃႈဢေႃႈ။ တႃႇလဵဝ်ၶဝ်ၼႆႉ ၽႂ်ၵေႃႈဢမ်ႇၽုၵ်ႇၼမ်ယဝ်ႉ။ ၽုၵ်ႇတႃႇၵိၼ်ဢိတ်းဢွတ်း မွၵ်ႈ 3 ဢေႇၵ ၸိူဝ်းၼႆႉၵူၺ်း။ ပီၵၢႆသုမ်းၼမ်ႁႅင်းၼႃႇ ဝႃႈၼႆ။ ယၢမ်းလဵဝ် ၵူၼ်းမိူင်းထုင်ႉၼွင်ႁၢႆးယႃႈ လႆႈႁူပ်ႉထႅင်ႈပၼ်ႁႃ တႃႇသိုဝ်ႉၼမ်ႉမၼ်းၸၢၵ်ႈယၢပ်ႇၽိုတ်ႇ ထိုင်တီႈၸဝ်ႈသူၼ်မၢင်ၵေႃႉ လႆႈဢဝ်ၸၢၵ်ႈထႆလူင် ၵႂႃႇၶဝ်ႈထႅဝ်သိုဝ်ႉၼမ်ႉမၼ်းၸၢၵ်ႈ ႁဵတ်းႁႂ်ႈၸဝ်ႈသူၼ်ၽုၵ်ႇသွမ်ႈ ဢိၵ်ႇပႃးၵူၼ်းမိူင်းၵူႈၸၼ်ႉထၢၼ်ႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉမႃး ဝႃႈၼႆၶႃႈဢေႃႈ။ ပေႃးဝႃႈၽူၼ်တူၵ်းၼႆၵေႃႈ သမ်ႉမီးပႃးမၢၵ်ႇႁဵပ်းၼႆၶႃႈၼေႃႈ။ ပေႃးဝႃႈဢမ်ႇတူၵ်းၼႆၵေႃႈ ႁႅင်ႈလိၼ်သမ်ႉပေႃးတႅၵ်ႇၶၢပ်ႇၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။